ဢၼ်ၼႆႉၶႃႈၼေႃႈ ႁဝ်းသိုဝ်ႉဝႆႉယဝ်ႉၶႃႈၼေႃႈ ႁဝ်းတေမႃးၶိုၼ်ႈႁိူဝ်းၵမ်းၼႆႉ ႁဝ်းတေၵႂႃႇဝတ်ႉၽူဝ်းၶႃႈ။ ၵႃႈႁိူဝ်းၵေႃႉ 4 ဝၢတ်ႇၶႃႈ။ ၵႃႈႁိူဝ်းတႄႉ ဢမ်ႇၵႃးၶႃႈ။ မိူဝ်ႈၵႆႈၶီႇႁိူဝ်းမႃးၵေႃႈ ၵေႃႉ 20 ဝၢတ်ႇဢႃႈ။ တၢင်းပုၼ်ႉၶႃႈၼႆႉ ႁိူဝ်းလူင် ႁိူဝ်းယႂ်ႇ ႁိူဝ်းလူင်။ มาไม่รอเลย ฮะ มาไม่รอเลย อ้าว ต้าไปไหนล่ะ ก็อยู่ข้างหลังนั่นแหละ เหรอ เออ ต้าขึ้นเรือพร้อมกับพี่หรือเปล่าเมื่อกี้ ไม่ได้ขึ้น อ้าว ก็เป็นเรือของป้าเนี่ยนะ พี่จ่ายให้แล้ว 4 บาท แต่ต้าจ่ายอีกเหรอ ฮะ ก็ผมจ่ายอีกนั่นแหละ อ้าว ผมไม่รู้ว่า พี่บอกว่าสองคน โอ้ เรือ เห็นไหม เรือบรรทุกขนาดใหญ่ แม่งโคตรยาวเลยว่ะ ၼႆႉ တၢင်ႇၶွင် တႃႇတေၶဝ်ႈတူႈ တႃႇတေ แค่เสื้อแค่สองชิ้นเอง တႃႇတေၶဝ်ႈတူႈထလေးၶႃႈၼေႃႈ တႃႇတေၶဝ်ႈတူႈထလေး။ တၢင်ႇၶွင်ယင်းတႄႉ ဢမ်ႇႁူႉၶႃႈၼေႃႈ ယၢဝ်းတႄႉယၢဝ်းထူၼ်ႈၼေႃႈ တေၶဝ်ႈတူႈပၢင်ႇလၢႆႇဢႃႈ။ ႁႄႇလူဝ်ႇ ႁၢင်ႈလီၼႃႇၶႃႈၼေႃႈ။ เดี๋ยวเรากลับ เราจะกลับทางไหนดีเนี่ย เราจะกลับทางรถหรือว่าทางรถไฟดี ไม่รู้เลย ဢူဝ်ႈ ဢႃႈ လူဝ်ႇ တၢင်ႇၸၢတ်ႈ ၵူၼ်းလႄႇ บังคับยากเลย บังคับ ဢႃႈ လူဝ်ႇ ႁိူဝ်းၼႆႉတႄႉ ယၢဝ်းဢႃႈ ယၢဝ်း ႁိူဝ်းၼႆႉတႄႉ ယၢဝ်းဢႃႈ ယၢဝ်းၶႃႈၼေႃႈ။ ยาวขนาดไหนเนี่ย ဢၼ်ၼႆႉပဵၼ်ႁိူဝ်းပိူၼ်ႈမဝ်လႄႇၶႃႈၼေႃႈ ၼႆႉၼေႃႈ။ ဢၼ်ၼႆႉတေပဵၼ်ပိူၼ်ႈမဝ်လႄႇ ပဵၼ်လမ်း ပဵၼ်လမ်းၼၼ်ႉၵေႃႈ ပဵၼ်မဝ်လႄႇ။ ပေႃးမဝ်လႄႇၼႆ လႆႈၵႃႈၶႃႈ။ ၼႆႉတႄႉ ႁဝ်းတေၶီႇႁိူဝ်း မိူဝ်ႈလဵဝ်ၼႆႉတႄႉ ႁဝ်းတေၶၢမ်ႈၾင်ႇၵႂႃႇၶႃႈၼေႃႈ၊ ၵႂႃႇၵႆၶႃႈ ၵေႃႉ 4 ဝၢတ်ႇ။ ၶၢမ်ႈၾင်ႇၼႆႉၵႂႃႇၾင်ႇပုၼ်ႉ တႄႉၵေႃႈ ၵႂၢင်ႈယႂ်ႇၶႃႈၼႃႇၼႆႉၼႃႇ။ ၶၢမ်ႈ ၽင်ႇၼႆႉၵေႃႈ ၵႂၢင်ႈၼႃႇၶႃႈၼႃႇ။ လုၵ်ႉၽင်ႇပုၼ်ႉမႃးၽင်ႇၼႆႉ လုၵ်ႉဝတ်ႉဢရုၼ်းမႃးဝတ်ႉၽူဝ်း ၵႂၢင်ႈၼႃႇၶႃႈ။ တႃႇတေပူၼ်ႉဢဝ် တႃႇတေထိုင်ၽင်ႇၵေႃႈ ၵႂၢင်ႈဢွၵ်ႇမႃး မၼ်းၵေႃႈၵႆၵၼ်ၼႃႇ။ ထိုင်ယဝ်ႉၶႃႈ ထိုင်ယဝ်ႉၶႃႈ။ ႁဝ်းတေၶိုၼ်ႈတႃႈႁိူဝ်းတီႈၼႆႈယဝ်ႉၶႃႈ။ ဢေႃႈၶႃႈ လူင်းႁိူဝ်းမိူဝ်ႈလဵဝ်တႄႉ ႁဝ်းၶႃႈတေၶၢမ်ႈၶႃႈ ႁဝ်းၶၢမ်ႈၶူဝ်မိူဝ်ႈလဵဝ်တႄႉ။ တၢင်းၼႂ်း တေမီးၵၢတ်ႇႁႂ်ႈၶဝ် တၢင်းၼႂ်း။ ဢူဝ်ႈ ပႃၼမ်ၼႃႇၶႃႈ ၼႂ်းၼမ်ႉၼႆႉ တူၺ်းလူး ပႃတူႉတူႉ တူဝ်လူင်။ ၵႃႈၼႆႉၵေႃႈ ပိူၼ်ႈပႂ်ႉၶဝ်ႈႁိူဝ်း ပိူၼ်ႈပႂ်ႉၶိုၼ်ႈႁိူဝ်းၵၼ်ၵႂႃႇၽင်ႇပုၼ်ႉၼမ်ၼႃႇ။ ဢူဝ်ႈ ပိူၼ်ႈၶၢႆၶွင်ၼမ်ၼႃႇ မၢၵ်ႇၼပ်ႉ။ ၶူဝ်းၸၵ်းၶူဝ်းသွႆၼမ်ၼႃႇ ၶူဝ်းၼုင်ႈတၢင်းမႆ မႃးၶွင်ႁွႆႈၶွင်တိုဝ်း။ လိူဝ်မႆႈၵေႃႈမႆႈ။ ไปตะ ไปทางนู้น ตาอยากกินอะไรไหม นี่มีขนมด้วยนี่ ဢူဝ်ႈ မၢၵ်ႇၸင်ႇ 40 บาท หนึ่งขวด ขวดละ 40 บาทใช่ไหม กินไหมตะ กินข้าวไหม มีข้าวอะไรบ้าง มีหมู ผัดกะเพราหมูสับ แกงเขียวหวาน ไป เราไปทางนู้นก่อนเนาะ กินไอติมไหม กินทุเรียน ဢူဝ်ႈ ပိူၼ်ႈဝႃႈၵိၼ်ၶဝ်ႈၼမ်ၼႃႇ တူၺ်းလူး တၢင်းၼႂ်းၼႃႇ ပဵၼ်တၢင်ႇၸၢတ်ႈလၢႆလၢႆ။ ร้านส้มตำ ၼႆႉပဵၼ်ဘႃႇမီႇၵဵဝ်ႇၶႃႈၼေႃႈ။ ၵိၼ်ဘႃႇမီႇၵဵဝ်ႇ ၵိၼ်လွင်ႈတွင်ႉလွင်ႈသႆႈၵမ်းၵွၼ်ႇ ၼိုင်ႈၵေႃႈလႄႇတေႃႇၶႃႈၼေႃႈ။ ပုင်ၶိူင်ႈ ပုင်ၶိူင်ႈ မၢၵ်ႇၽိတ်ႉဢိတ်းၼိုင်ႈ။ ၼမ်ႉဢၼ်ၼၼ်ႉၼႆႉ ၼမ်ႉၽိတ်ႉ။ ၼမ်ႉပႃဢိတ်းၵေႃႈ။ อร่อยไหม ဢိူဝ်ႈ ၶိုၵ်ႉၶိုၵ်ႉ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၵိၼ်ၶဝ်ႈသွႆးယဝ်ႉၶႃႈၼေႃႈ၊ ၵူၺ်တဵဝ် ဘၢမီႇၵဵဝ်ႇ ဝၢၼ်တႄႉၶႃႈ။ သိုပ်ႇသေၼႆႉ ႁဝ်းတေၵႂႃႇလႄႇတူၺ်း တၢင်းၼႂ်းဝတ်ႉ ဘၼ်းၼႃးၼႃး ၸွမ်းမႃးၶႃႈ။ ၶႃႈလႄႇတၢင်းၼႂ်းဝတ်ႉပုၼ်ႉၶႃႈ။ ၼႆႉၶႃႈၼေႃႈ မိူဝ်ႈလဵဝ်ႁဝ်းမႃးယူႇတီႈၼႂ်းဝတ်ႉၽူဝ်းၼႆႉၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇၶႃႈ။ သိုပ်ႇသေၼႆႉ ႁဝ်းတေၶဝ်ႈၵႂႃႇဝႆႈၽြႃးတၢင်းၼႂ်းၵၼ်ၶႃႈၼေႃႈ။ ၶဝ်ဝႃႈၵၼ်ဝႃႈ တၢင်းၼႂ်းၼႆႉ မီးၽြႃးၵိင်းၼႆၶႃႈ။ ႁဝ်းၶဝ်ႈဝႆႈၽြႃးၵၼ်။ ဢၼ်ၼႆႉၶႃႈၼႃႇ ၼႂ်းထူင်ၼႆႉ ပဵၼ်သွၵ်းတိၼ်ၶဝ်ၼႃႇ၊ ၶဝ်ဢမ်ႇပၼ်သႂ်ႇၶဝ်ႈဢႃႈ၊ တေလႆႈသႂ်ႇထူင်ႁဵတ်းၼႆ ႁိဝ်ႈၶဝ်ႈၵႂႃႇဢဝ်ၼႃႇ။ ၼႆႉ ပိူၼ်ႈသႂ်ႇထူင်ၵၼ်ၼႃႇ၊ ပိူၼ်ႈသႂ်ႇထူင်ၵၼ်၊ ပိူၼ်ႈဢဝ်သွၵ်းတိၼ်သႂ်ႇထူင်ၵၼ်၊ ပိူၼ်ႈဢမ်ႇပၼ်သႂ်ႇၼႃႇ။ ၼႆႉၶႃႈၼႆႉ ယႂ်ႇၵေႃႈယႂ်ႇၶႃႈ။ ၽြႃးၵိင်း ဢူဝ်ႈ ယႂ်ႇၼႃႇၶႃႈ။ သႃႇထု သႃႇထု သႃႇထု။ ၽြႃးသူယႂ်ႇယႂ်ႇ တူၺ်းတၢင်းပုၼ်ႉ ၵူၼ်းၼမ်ၼႃႇၶႃႈ။ ၵူၼ်းၼမ်ၼႃႇ ၵူၼ်းၼမ်ၼႃႇ။ ၵေႃႉလႂ်ၵေႃႈ ပဵၼ်ၵူၼ်းၵႂႃႇဢိူဝ်ႈၶႃႈ။ ၽြႃးၵိင်း ယႂ်ႇၼေႃႈ ယႂ်ႇၶၼၢတ်ႇ။ တူၺ်းၽၢၼ်ႇလိၼ်ၸဝ်ႈၽြႃး ဝႃႈတေယႂ်ႇၵႂႃႇၵႃႈႁိုဝ်။ ၼႆႉၶႃႈၼႆႉ။ ၼႆႉၶႃႈၼႆႉ။ ဢူဝ်း ၽၢၼ်ႇလိၼ်ၸဝ်ႈၽြႃး ယႂ်ႇ ယႂ်ႇ တူၺ်းလူး။ လိူၼ် လိူၼ် ဢူဝ်း ပူတ်းႁူပူတ်းတႃ ၽၢၼ်ႇလိၼ်ၸဝ်ႈၽြႃးဝႃႈၼႃႇ။ ပုၼ်ႉၶႃႈၼႆႉ ၸဝ်ႈၽြႃးၵိင်း။ ဢၼ်ၼႆႉပဵၼ်တၢင်းလင်ၶႃႈ။ တူၺ်းတၢင်းၼႃႈၶႃႈၼေႃႈ။ Thank you. ၼႆႉ တီႈပိူၼ်ႈသႂ်ႇလဵၼ်ၶႃႈၼေႃႈ။ ตอบว่าไงอ่ะ ตอบนี้ไม่ได้ ลูกไม่ต้องตอบ ၼိုင်ႈၵွၵ်း 20 ဝၢတ်ႇ။ อ๋อ เออ นี่ให้แบบโชคดีทั้งปีพอแล้วก็ได้ ง่ายๆ ทั้งปีก็ได้ ပဵၼ်လဵၼ်။ ၵေႃႈၼႆ ပိူၼ်ႈတေဢဝ်လဵၼ်မႃးတွတ်ႇႁႂ်ႈၼႆၶႃႈၼႃႈ။ ဢၼ်ၼႆႉပဵၼ်မွၼ်ၸဝ်ႈၽြႃးၶႃႈၼႃႈ ၼႆႉ သွင်ထူၺ်ႈ ၼႆႉပဵၼ်မွၼ်ၸဝ်ႈၽြႃး။ ဢၼ်မိူဝ်ႈလဵဝ်ၼႆႉ ႁဝ်းယူႇၼႂ်းတၢင်းလင်ၶႃႈၼေႃႈ၊ တၢင်းလင်ၸဝ်ႈၽြႃးၶႃႈၼႃႈ။ ၵွင်းမူးၼႆႉ ပဵၼ်ၸဝ်ႈႁေႃၶမ်းပႃးထီႉၼိုင်ႈ ၶဝ်ၵေႃႇတင်ႈဝႆႉၶႃႈၼေႃႈ။ ပဵၼ် ယိၼ်းဝႃႈတႄႉၼႃႇ။ တင်ႈတႄႇၸဝ်ႈႁေႃၶမ်းပႃးထီႉၼိုင်ႈ ပုၼ်ႉ ပူၼ်ႉမႃးႁိုင်ၼႃႇၶႃႈၼေႃႈ။ ၵဝ်ႇၵႄႇၼႃႇ ၵွင်းမူးၸိူဝ်းၼႆႉတႄႉ ပဵၼ်ၵွင်းမူးၵဝ်ႇၵႄႇၶႃႈၼေႃႈ။ ၵွင်းမူးၵိုၵ်းပိုၼ်း ၵိုၵ်းဝၢၼ်ႈ ၵိုၵ်းမိူင်း။ ပိူၼ်ႈၵေႃႈမႃးလႄႇၵၼ်ၼမ်ၼႃႇၶႃႈ။ ႁဝ်းၵႂႃႇတူၺ်းတၢင်းပုၼ်ႉၶႃႈၼႃႇ မီးသင်။ တၢင်းပုၼ်ႉၼေႃႈ တေမီးၵျွင်း ၵျွင်းႁၢင်ႈလီၵႃႈၶႃႈၼႆႉ ပီႈၼွင်ႉ။ ၵျွင်းလင်ယႂ်ႇႁၢင်ႈလီ။ ဢေႃႈလူဝ်း ၵွင်းမူးႁၢင်ႈလီႁၢင်ႈငၢမ်း တၢင်းၼႃႈၼႆႉတူၺ်းၶႃႈလူး။ မႃးတူၺ်းၸွမ်းၵၼ်ၶႃႈ မႃးတူၺ်းၸွမ်းၵၼ်ၶႃႈ။ ၵူၼ်းမႃးလႄႇၵေႃႈၼမ်ၼႃႇ။ တၢင်းၼႆႉတေမီးၼမ်ႉတူၵ်းႁေတူၺ်းလူး။ တေမီးၼမ်ႉတူၵ်းႁေ တူၺ်းတူၺ်း။ ၼမ်ႉတူၵ်း ပိူၼ်ႈႁဵတ်းဢဝ်ဢဵင်းၵၼ်ၶႃႈၼေႃႈ။ တေမီးပႃၶႃႈၼေႃႈ။ ဢေႃႈ ပႃႁၢင်ႈလီၼႃႇ တူၺ်းလူး။ ပႃႁၢင်ႈလီၼႃႇၶႃႈ။ လႄႈ ႁၢင်ႈလီႁၢင်ႈငၢမ်းၶႃႈ တူၺ်းလူး။ ၼၵ်ႉထွင်ႈထဵဝ်ႈၵေႃႈၼမ်ၼႃႇ တၢင်းပုၼ်ႉၶႃႈၼႆႉ ႁၢင်ႈလီတႄႉတႄႉၶႃႈ။ ၼႆႉၶႃႈၼႃႈ ၵွင်းမူးၼႆႉ ႁၢင်ႈလီၼႃႇၶႃႈ ၵွင်းမူးၼႆႉ။ တေလႆႈဝႃႈၸိူင်ႉၼႆ တိၵ်းတိၵ်းၵူၺ်းဝႃႈ။ ႁၢင်ႈလီတႄႉၶႃႈၼေႃႈ ပီႈၼွင်ႉႁဝ်း။ ၽူႈလႂ်ၽႂ်ၵျိူၵ်ႈၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးၶႃႈၼႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈ ၼမ်ၼမ်ၶႃႈၼေႃႈ။ ပၼ်ႁႅင်းၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢလူဝ်း ၵွင်ႈမူးၼႆႉ ႁၢင်ႈလီၼႃႇၶႃႈၼေႃႈ။ ႁၢင်ႈလီတႄႉတႄႉ ႁၢင်ႈလီၵူႈသူႇ။ ႁဝ်းတေပႆလွပ်ႈလွပ်ႈတူၺ်း လီလီ ၼႆၶႃႈၼေႃႈ။ ဢလူဝ်း ႁၢင်ႈလီႁၢင်ႈငၢမ်း ၸဝ်ႈ ၸဝ်ႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မႃးမီးဝႆႉယူႇတီႈ သဝ်သိင်းသႃးၼႆႉၶႃႈၼေႃႈ။ ၶဝ်ႁွင်ႉဝႃႈ သဝ်သိင်းသႃးၼႆႉ သဝ်ဢူႇၸႃးၼႆႉၶႃႈ။ ၵႂၢမ်းတႆးႁွင်ႉဝႃႈ သဝ်ဢူႇၸႃးၼႆႉ။ မိူဝ်ႈလဵဝ် မႃးမီးဝႆႉတီႈၼႆႈၶႃႈၼေႃႈ။ ၽၢႆႇၼႆႉ တေပဵၼ်ဝတ်ႉ ၼႆႉၶႃႈၼေႃႈ။ ႁဝ်းမႃးမီးယူႇတႂ်ႈမၼ်းၼႆႉၶႃႈၼေႃႈ မိူဝ်ႈလဵဝ်ၼေႃႈ။ ၼႆႉၶႃႈ ၼႆႉၶႃႈ သုင်ၵႃႈၶႃႈၼႄႇ။ ဢူဝ်း သုင်ၼေႃႈ။ တၢင်း ဢူဝ်း လႅတ်ႇမႆႈ လႅတ်ႇမႆႈ လဵဝ်ၼႆႉ လႅတ်ႇမႆႈၼႃႇၶႃႈၼေႃႈ။ ဢႃးလူဝ်း လႅတ်ႇမႆႈၼႃႇ။ မႃးယူႇၼႂ်းၵၢင်လႅတ်ႇဢေႃႈၼႄႇ။ ၵႂႃႇၶႃႈ သိုပ်ႇၵႂႃႇပုၼ်ႉၵၼ်ၶႃႈ။ ၼၵ်ႉသိုၵ်ႉသႃႇ ၼၵ်ႉသိုၵ်ႉသႃႇ။ ဢူဝ်း ႁၢင်ႈလီ ႁၢင်ႈလီ။ သုင်ၵေႃႈသုင် လႅတ်ႇၵေႃႈမႆႈ တွင်ႉၾႃႉၵေႃႈၶႅမ်ႉ ႁၢင်ႈလီၼႃႇၼေႃႈ။